မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၢႆးယူႇလီၼႆဢေႃႈ။ ပၢႆးယူႇလီၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈ။ ပေႃးဝႃႈ ပၢႆးယူႇလီႁဝ်းၶႃႈၶႅမ်ႉၼႆ ဢမ်ႇဝႃႈႁဝ်းၶႃႈတေႁဵတ်းသင်သင်ၵေႃႈ မၼ်းၵေႃႈထၢင်ႇႁၢင်ႈႁဵတ်းလႆႈငၢႆႈငႅမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ သင်ႁူပ်ႉထူပ်းႁၼ်ဝႃႈ ၼႂ်းတူဝ်ႁဝ်းၶႃႈၼႆႉၶႃႈၼႃႇ တီႈတူဝ်ၶိင်းႁဝ်းၶႃႈၼႆႉ ႁူပ်ႉထူပ်းႁၼ်လွင်ႈပႅၵ်ႇပိူင်ႈႁႃႈမဵဝ်း ဢၼ်ၼႄဝႆႉၼႆႉ ပေႃးဝႃႈၼႆၸိုင် ယႃႇပေဝႆႉမဝ်မၢင်ယဝ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးတီႈပွင်ႇၵႂၢမ်းမၢႆ မၼ်းၼႄသၢႆငၢႆငဝ်းလၢႆး လွင်ႈပၢႆးယူႇလီႁဝ်း လွင်ႈယေႃးၵႃႇတၢင်းပဵၼ် ဢၼ်ႁဝ်းၶႃႈၸၢင်ႈပဵၼ်ၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ ၸၢင်ႈပဵၼ်ထိုင်ၵႅၼ်ႇသႃႇ ၸိူင်ႉၼႆလူးၵွၼ်ႇၼႆၶႃႈ။ ၶႅပ်းႁၢင်ႈ ဢၼ်တီႈၶႃႈႁဝ်း သၢႆမွၵ်ႇႁွမ်ၼႄဝႆႉယူႇမိူဝ်ႈလဵဝ်ၼႆႉၶႃႈၼႃႇ ၼပ်ႉတႄႇဢဝ်သၢႆႉၵႂႃႇ တေႃႇပေႃးထိုင်ၶႂႃၶႃႈၼေႃႈ။ တႄႇတီႈၵၢၼ်ႈၶေႃး ၼိပ်ႉမိုဝ်း ၼႃႈ ႁူဝ်ၶဝ်ႇ သူပ်း ႁဵတ်းၸိူင်ႉၼႆၶႃႈဢေႃႈ။ ထီႉၼိုင်ႈၶႃႈ သင်ၸိူဝ်ႉၼင်ႇဝႃႈ ၶေႃး ၽိဝ်တီႈၶေႃးႁဝ်းၶႃႈၼႆႉ မၼ်းလမ် မၼ်းၵမ်ႇ မၼ်းမၢၼ်ႈဝႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ပေႃးဝႃႈၼႆၸိုင် မၼ်းၼႆႉၵေႃႈ ၸၢင်ႈၼႄႁႂ်ႈႁၼ်ဝႃႈ မၼ်းပဵၼ်ဝႆႉတၢင်းပဵၼ်ၽိဝ်ၼင် ႁဵတ်းၼႆၶႃႈဢေႃႈၼေႃႈ။ သင်ႁဝ်းၶႃႈႁူပ်ႉထူပ်းႁၼ်ဝႃႈ တီႈၶေႃးႁဝ်းၶႃႈၼၼ်ႉ မၼ်းတႄႇမီးသီၼႃ သီလမ် သီမၢၼ်ႈ ယဝ်ႉၵေႃႈ ပေႃးဝႃႈႁဝ်းၶႃႈဢဝ်မိုဝ်းၼႆႉယိပ်းတူၺ်းၼႆ မၼ်းတေၸႃႉၸႃႉဝႆႉ ပေႃးဝႃႈၼႆၸိုင်ၼႆ မၼ်းဢမ်ႇၸႂ်ႈဝႃႈမၼ်းဢမ်ႇမူတ်းသႂ်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉဝႃႈ မၼ်းဢမ်ႇမူတ်းသႂ်လႄႈမၼ်းပဵၼ်ၼႆ ႁဝ်းၶႃႈၼႆႉၵေႃႈ ၸၢမ်းသီၶႆးတူၺ်း ဢဝ်မၢၵ်ႇႁိၼ်မႃးသီဝႃႈသင်ဝႃႈ ႁဵတ်းၸိူင်ႉၼႆတူၺ်း။ ပေႃးဝႃႈသီယဝ်ႉလႄႈမၼ်းဢမ်ႇႁၢႆ ပေႃးဝႃႈၼႆၸိုင် မၼ်းၼႆႉၵေႃႈ ၸၢင်ႈၼႄသၢႆငၢႆငဝ်းလၢႆးဝႃႈ ပဵၼ်ဝႆႉတၢင်းပဵၼ်ပီး ၵူၼ်းပီးၵေႃႈၸၢင်ႈပဵၼ်ၶႃႈၼေႃႈ တၢင်းပဵၼ်ယူဝ်းဝၢၼ် တၢင်းပဵၼ်ထႆးရွႆး ဢမ်ႇၼၼ်ၵေႃႈ လွင်ႈႁေႃႇမူၼ်း မီးလွင်ႈလႅၵ်ႈလၢႆႈ ႁဵတ်းၼႆၶႃႈဢေႃႈ။ မၢင်ၵေႃႉ တွၼ်ႈတႃႇမၢင်ၵေႃႉမၢင်ၵူၼ်းၶႃႈၼႃႇ ယင်းပဵၼ်သၢႆငၢႆငဝ်းလၢႆး ဢၼ်ၼႄဝႃႈ တႄႇၸၢင်ႈပဵၼ်တၢင်းပဵၼ်ၶႅၼ်ႇသႃႇ ၶႅၼ်ႇသႃႇႁူင်းၶဝ်ႈ ၶႅၼ်ႇသႃႇတပ်း တပ်းဢွၼ်ႇ ဝႃႈႁဵတ်းၼႆဢေႃႈ။ ပေႃးဝႃႈပဵၼ်ၶေႃးလမ်ၸိူင်ႉၼႆယဝ်ႉၵူၺ်းဢမ်ႇၵႃး သမ်ႉမီးၽၢင်ႁၢင်ႈတၢင်ႇၸိူဝ်ႉတၢင်ႇပိူင်ပႃး မိူၼ်ၸိူင်ႉၼင်ႇ ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ဢမ်ႇၶႂ်ႈၵိၼ်ၶဝ်ႈၵိၼ်ၼမ်ႉ ၸဵပ်းတွင်ႉ ၸဵပ်းတွင်ႉႁိုင်ၼႃႇ ၵမ်းၵမ်းၸဵပ်းတွင်ႉတိၵ်းတိၵ်း ပေႃးဝႃႈမီးၽၢင်ႁၢင်ႈၸိူင်ႉၼႆတႄႉၵေႃႈ ၵႂႃႇႁႃမေႃယႃလႆႈယဝ်ႉၼႆၶႃႈ။ ၵမ်းၼႆႉထီႉသွင်ၶႃႈၼႃႇ ၼိပ်ႉမိုဝ်းသီလမ်လမ်ၸိူင်ႉၼႆၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ သင်ႁဝ်းၶႃႈႁူပ်ႉထူပ်းႁၼ်ၼိပ်ႉမိုဝ်းႁဝ်းၶႃႈၼႆႉ မၼ်းပဵၼ်သဵၼ်ႈလမ်လမ်ဝႆႉႁဵတ်းၼႆၼေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ လူၺ်ႈတီႈႁဝ်းၶႃႈၼႆႉ ဢမ်ႇယၢမ်ႈၵႂႃႇတုမ်ႉၵႂႃႇတိူဝ်ႉၺႃးဢီႈသင်မႃးသေပွၵ်ႈ ယူႇယူႇၵေႃႈ မၼ်းပဵၼ်ႁင်းၵူၺ်းၵေႃႉလဵဝ်မၼ်းႁဵတ်းၼႆၼေႃႈ။ မၼ်းၼႆႉၵေႃႈ တေၸၢင်ႈၼႄၽၢင်ႁၢင်ႈဝႃႈ ႁဝ်းၼႆႉ မၼ်းမီးသၢႆငၢႆ ၸၢင်ႈပဵၼ်တၢင်းပဵၼ်ႁူဝ်ၸႂ်ႁႃႉ ဢမ်ႇၼၼ်ၵေႃႈ တၢင်းပဵၼ်ၵဵဝ်ႇၵပ်းလွင်ႈလိူတ်ႈႁႃႉ ပဵၼ်ဝႆႉႁဵတ်းၼႆဢေႃႈ။ လိူဝ်သေၼၼ်ႉၶႃႈၼႃႇ သင်ၸိူဝ်ႉၼင်ႇဝႃႈ မၼ်းလမ်ၵူၺ်းဢမ်ႇၵႃး မၼ်းသမ်ႉၸဵပ်းၼေႃႈ ၸဵပ်းပႃး ပေႃးဝႃႈၼႆတႄႉၵေႃႈ လူဝ်ႇလႆႈၵႂႃႇႁႃမေႃယဝ်ႉၼႆၶႃႈ။ သင်ဝႃႈၼိပ်ႉမိုဝ်းပီႈၼွင်ႉၶႃႈ မၼ်းလမ်ၸိူင်ႉၼႆႁေ မၼ်းပဵၼ်ယွၼ်ႉဝႃႈ ပီႈၼွင်ႉၶႃႈ ယၢမ်ႈၵႂႃႇတိူဝ်ႉၺႃး ယၢမ်ႈတွႆႇၺႃးႁေလႄႈ မၼ်းပဵၼ်ၼၼ်ႉတႄႉၵေႃႈ ဢမ်ႇပဵၼ်သင်ၶႃႈၼေႃႈ ပဵၼ်ထႅင်ႈမဵဝ်းၼိုင်ႈ။ ၵူၺ်းၵႃႈဝႃႈ သင်ဝႃႈႁဝ်းဢမ်ႇလႆႈႁဵတ်းသင်တီႈမၼ်းႁေၵေႃႈ ယူႇယူႇမၼ်းပဵၼ်ႁင်းၵူၺ်း ႁမ်ႉၸဵပ်းၸဵပ်းၸွမ်းၼႆတႄႉၵေႃႈ လူဝ်ႇၵႂႃႇႁႃမေႃယဝ်ႉၼႆၶႃႈ။ ၵမ်းၼႆႉသမ်ႉမႃးထႅင်ႈ ဢေႃႈ ယွၼ်းလၢတ်ႈထႅင်ႈဢိတ်း သင်ၸိူဝ်ႉၼင်ႇဝႃႈ ၼိပ်ႉမိုဝ်းပီႈၼွင်ႉႁဝ်းၶႃႈ မၼ်းပဵၼ်ၶိတ်ႇလမ်လမ်ဝႆႉႁႂ်ႈၼႆ ဢမ်ႇၸႂ်ႈႁႃႉ မၼ်းႁမ်ႉၸဵပ်းပႃးႁေ ယဝ်ႉၵေႃႈမၼ်းတိူဝ်းၶႂၢၵ်ႈ ၶႂၢၵ်ႈမိူဝ်ႈတႄႇမၼ်းတႄႉၵေႃႈ မၼ်းလမ်ဢိတ်းၵူၺ်း ယဝ်ႉၵေႃႈမၼ်းတိူဝ်းလမ်မႃး လမ်မႃး လမ်မႃး ၼမ်မႃး ၼမ်မႃးတိၵ်းတိၵ်း ပေႃးမိူၼ်ၼႆၼႆ လူဝ်ႇၵႂႃႇႁႃမေႃယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ ၼႃႈသဝ်ႈဝဝ်းမွင်ၼႆၶႃႈၼေႃႈ။ ၼႃႈ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပၢႆးယူႇလီၼႆၶႃႈၼႃႇ ဢၼ်ပိူၼ်ႈဝႃႈ တူၺ်းၽၢင်ႁၢင်ႈၼႃႈတႃၵေႃႈႁူႉ ဢၼ်ဝႃႈၼၼ်ႉမႅၼ်ႈတႄႉ ပီႈၼွင်ႉႁဝ်းၶႃႈ တိုၵ်ႉၶဝ်ႈၸႂ်ၼႂ်းတွၼ်ႈၼႆႉၼႃႇ။ မိူၼ်ၼင်ႇၵူၼ်းမၢင်ၵေႃႉၼႆႉ ၼႃႈတႃၼႆႉ သမ်ႉပေႃးပၢင်ႇသၢႆလူင်ဝႆႉႁဵတ်းၼႆ မၼ်းပႃးလူၺ်ႈပၢႆးယူႇလီ ပၢႆးတူဝ်ပၢႆးၸႂ်တၢင်းၼႂ်းပႃးႁဵတ်းၼႆ ပီႈၼွင်ႉႁဝ်း။ သင်ၸိူဝ်ႉၼင်ႇဝႃႈ ၼႃႈသဝ်ႈဝဝ်းမွင်လူင်ဝႆႉၶႃႈၼေႃႈ ၽိဝ်ၼင်ၵေႃႈ မၼ်းၸိုၼ်ႈသႂ် မၼ်းၶႂ်ႈဝဝ်းဝဝ်းမွင်မွင်ဝႆႉ ၵူၺ်းၵႃႈဝႃႈ ဢမ်ႇၸႂ်ႈယွၼ်ႉပိူဝ်ႈဝႃႈမွင်ၸႂ်ၼႃႇ မၼ်းမိူၼ်ၼင်ႇဝႃႈ တီႈၼႃႈၽၢၵ်ႇဝႃႈ ၼႃႈဝႃႈ ၶူၼ်ၼင်ဝႃႈၼႆၵေႃႈ မီးႁွႆးမၢၼ်ႈ ႁွႆးလမ် လူင်ဝႆႉႁဵတ်းၼႆၵူႈၵေႃႉ ပေႃးပဵၼ်ၸိူင်ႉၼႆ မၼ်းၼႄၽၢင်ႁၢင်ႈဝႃႈ ပဵၼ်တၢင်းပဵၼ်တပ်းဝႃႈ တပ်းၶႅင်ဝႃႈ ႁဵတ်းၼႆၼႆႉ။ လိူဝ်သေၼၼ်ႉၵေႃႈ ပေႃးမၼ်းပဵၼ်တုမ်ႇပဵၼ်မၢၼ်ႈ ပဵၼ်မၢၼ်ႈၶိုၼ်ႈၸွမ်းၽိဝ်ၼႃႈၸိူင်ႉၼႆၼႆႉ ၼေႃႈ။ လိူဝ်သေၼၼ်ႉၼႆႉၵေႃႈ မၼ်းယင်းတေၸၢင်ႈပဵၼ်ပႃးတၢင်းပဵၼ်တႆ တၢင်းပဵၼ်တႆ တၢင်းပဵၼ်ၵႅၼ်ႇသႃႇ သင်ဝႃႈမီးၽၢင်ႁၢင်ႈပႃး မိူၼ်ၼင်ႇဝႃႈ တူဝ်လိူင် ၶူမ်းၸွမ်းၼိူဝ်ႉၸွမ်းတူဝ် လုပ်ႇၸဵပ်း ဢမ်ႇၼၼ်ၵေႃႈ ယွမ်မႃး ႁဵတ်းၼႆၼႆ ႁႂ်ႈႁိမ်ၼႅတ်ႈၵႂႃႇႁႃမေႃယႃၶဝ်လႆႈယဝ်ႉၼႆၶႃႈဢေႃႈ။ ပေႃးဝႃႈၼႃႈႁဝ်းၶႃႈ မၼ်းလမ် မၼ်းသဝ်ႈ မၼ်းမွင် မီးၼႃႈၽႃႈၼႃႈလမ် ႁဵတ်းၼၼ်ႁေ ဢမ်ႇပဵၼ်တၢင်ႇမဵဝ်းပႃးၼႆတႄႉၵေႃႈ မၼ်းၵေႃႈတေဢမ်ႇပဵၼ်ႁၢင်ႈၼၼ်ႉၶႃႈၼႃႇ။ ၵူၺ်းၵႃႈ သင်ဝႃႈမီးၽၢင်ႁၢင်ႈ တူဝ်ၵေႃႈလိူင်ပႃးႁဵတ်းၼႆ မိူၼ်ၼင်ႇမၢင်ၵေႃႉ ဢၼ်ႁွင်ႉဝႃႈ ၽိူၵ်ႇၽိူၵ်ႇလိူင်လိူင်ၼႆၼၼ်ႉၼႃႇ ၵူႈၵေႃႉ ပေႃးပဵၼ်ႁဵတ်းၼၼ်တႄႉၵေႃႈ ႁႂ်ႈၵႂႃႇႁႃမေႃၼႆဝႃႈ။ ၵမ်းၼႆႉ ထီႉသီႇၶႃႈ ၶႅၼ်ၶႃ မၼ်းမၢၼ်ႇ မၼ်းလမ် မၼ်းမိူၼ်ၼင်ႇႁဝ်းႁၼ်ၼႂ်းၶႅပ်းႁၢင်ႈၼႆႉၶႃႈ ပဵၼ်ၸိူင်ႉၼႆ ၵမ်းၵမ်းပဵၼ်။ ပေႃးဝႃႈႁိုင်ႁိုင်ပဵၼ်ၼႆ မၼ်းၵေႃႈဢမ်ႇပဵၼ်ႁၢင်ႈၶႃႈၼေႃႈ။ မၢင်ၵေႃႉၼႆႉ ၵမ်းၵမ်းပဵၼ်။ သင်ဝႃႈမီးႁွႆးၵမ်ႇ ႁွႆးမၢၼ်ႇ ႁွႆးလိူတ်ႈမၢၼ်ႇ ႁဵတ်းၼႆ ၵမ်းၵမ်းပဵၼ် လူၺ်ႈတီႈဢမ်ႇႁူႉတီႈပွင်ႇတီႈပဵဝ်မၼ်း လူၺ်ႈတီႈၸဝ်ႈၵဝ်ႇၵေႃႈဢမ်ႇလႆႈလူမ်ႉ ဢမ်ႇလႆႈၵႂႃႇတိူဝ်ႉ ဢမ်ႇလႆႈၵႂႃႇၺႃးဢီႈသင်ႁေမဵဝ်း ၵူၺ်းၵႃႈဝႃႈ ယူႇယူႇၵေႃႈပဵၼ်ၵမ်ႇပဵၼ်မၢၼ်ႇႁဵတ်းၼႆတႄႉၼႆၸိုင် ၵေႃႈႁႂ်ႈလႆႈသတိၼႆၶႃႈၼေႃႈ။ မၼ်းၸၢင်ႈပဵၼ် တၢင်းပဵၼ်ၵဵဝ်ႇၵပ်းလွင်ႈလိူတ်ႈ တၢင်းပဵၼ်ၶႅၼ်ႇသႃႇၼႂ်းမဵတ်ႉလိူတ်ႈ တၢင်းပဵၼ်ၶႅၼ်ႇသႃႇၼႂ်းၶႆႇလုပ်ႇ ၶႆႇလုပ်ႇဝႃႈႁၢင်ႈဝႃႈႁဵတ်းၸိူင်ႉၼႆၼႆၼေႃႈ။ မၢင်ၵေႃႉၵေႃႈ မၼ်းတေပဵၼ်ၵဵဝ်ႇလူၺ်ႈလွင်ႈၶၢတ်ႇဝီႇတႃႇမိၼ်ႇသီႇ ႁဵတ်းၼႆၵေႃႈၸၢင်ႈပဵၼ်လႆႈ။ ပေႃးဝႃႈၼိူဝ်ႉၼင်ပီႈၼွင်ႉႁဝ်းၶႃႈၼႃႇ မိုဝ်းဝႃႈႁၢင်ႈဝႃႈ မၼ်းမီးႁွႆးမၢၼ်ႇ ႁွႆးမၢၼ်ႇ ႁွႆးမၢၼ်ႇၶိုၼ်ႈမႃးၼႆ ဢမ်ႇၸႂ်ႈႁႃႉ။ ၶႃႈၶႂ်ႈၼႄႉၼမ်းဝႃႈ ယႃႇပေၼႅတ်ႈတူၵ်းၸႂ် ယႃႇပေဝူၼ်ႉဝႃႈ ဢလူဝ်ႇ ပဵၼ်တၢင်းပဵၼ်လူင်ယၢင်ႇလူဝ်ႇၼႆ ယႃႇပေၼႅတ်ႈဝူၼ်ႉတၢၼ်ႇၼၼ်ႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇသိုဝ်ႉၵိၼ်ဝီႇတႃႇမိၼ်ႇပႃး မိူၼ်ၸိူင်ႉဝႃႈၼႆ ၶဝ်ၵေႃႈတႅမ်ႈပႃးယူႇၶႃႈလူးၼေႃႈ။ လွင်ႈတၢင်းဢၼ်ၸၢင်ႈႁဵတ်းႁႂ်ႈပဵၼ်ထႅင်ႈမဵဝ်းၼိုင်ႈတႄႉၵေႃႈ ယွၼ်ႉပိူဝ်ႈဝႃႈၶၢတ်ႇဝီႇတႃႇမိၼ်ႇၼႆ မိူၼ်ၼင်ႇၵူၼ်းမၢင်ၵေႃႉၼႆႉၶႃႈၼႃႇ ဝၼ်းဝၼ်းၼႆႉၵေႃႈ ၵိၼ်ၶဝ်ႈသွႆးဢေႃႇတေႃႇ ၵိၼ်ၶႆႇၵႆႇၶူဝ်ႈ ၵိၼ်ၼမ်ႉၽိတ်ႉ ၵိၼ်ၶဝ်ႈ ၵိၼ်ၼမ်ႉၽိတ်ႉ ၵိၼ်ၶဝ်ႈ ၵိၼ်ၶဝ်ႈသွႆးဢေႃႇတေႃႇၼႆႉ မၼ်းၵေႃႈတေႁဵတ်းႁႂ်ႈၽိဝ်ၼင် ၽိဝ်ၼိူဝ်ႉ ၽိဝ်ၼင်ႁဝ်းၼႆႉ မၼ်းဢမ်ႇပေႃးၸိုၼ်ႈပၢင်ႇသႂ် ၵေႃႈၸၢင်ႈပဵၼ်လႆႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈပဵၼ် သင်ၸိူဝ်ႉၼင်ႇဝႃႈ ပဵၼ်ၶႃႈၼႃႇ ပဵၼ်ၵမ်းၵမ်းဢွၵ်ႇ လမ်လမ်လိမ်လိမ် ၸွမ်းၼိူဝ်ႉၸွမ်းၼင် လဵၵ်ႉလဵၵ်ႉၼႆႉ ၶတ်းၸႂ်ပိၼ်ႇတူၺ်း ၶတ်းၸႂ်ၵိၼ်ၶဝ်ႈ ၵိၼ်ၽၵ်း ၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆႉ မၼ်းတေႁၢႆၵႂႃႇႁင်းၵူၺ်းမၼ်း။ ဢၼ်ၼႆႉ သႂ်ႇမၢၵ်ႇႁွမ်ယၢမ်ႈႁၼ်ၼႃႇ မိူဝ်ႈပူၼ်ႉမႃး ဢမ်ႇပေႃးႁိုင် ႁိုင်ဢေႃႈၼေႃႈ ၵေႃႈမီးၵူၼ်းၵေႃႉၼိုင်ႈၶႃႈၼႃႇ မၼ်းဢွၵ်ႇလမ်လမ်လိမ်လိမ်မႃး ၸွမ်းၼိူဝ်ႉၼႆႉ တဵမ်မူတ်းဢႃႈ။ ၽိူဝ်ႇထၢမ်ၵေႃႈထၢမ်မႃးၼႆ ၶၢတ်ႇဝီႇတႃႇမိၼ်ႇၶႃႈ။ ဝီႇတႃႇမိၼ်ႇဢမ်ႇၵုမ်ႇထူၼ်ႈ ႁဵတ်းၼႆၼၼ်ႉၼႃႇ။ ၵၢၼ်တီႈႁဝ်းႁႂ်ႈၵိၼ်ဢႃႇႁႃႇရပၼ်ႁႂ်ႈတဵမ်ထူၼ်ႈဝႃႈၼႆ လမ်ႇလွင်ႈတႄႉၶႃႈ။ ၵမ်းၼႆႉ ထီႉႁႃႈၶႃႈၼေႃႈ သီသူပ်းၵမ်ႇလမ်။ သင်ၸိူဝ်ႉၼင်ႇဝႃႈ မိူဝ်ႈဢွၼ်တၢင်းၼႆႉ သီသူပ်းႁဝ်းၶႃႈၼႆႉ မၼ်းဢမ်ႇလႆႈၵမ်ႇလႆႈလမ်ၵႃႈႁိုဝ်။ ၵူၺ်းၵႃႈဝႃႈ ယူႇယူႇမႃးၼႆႉ သီသူပ်းႁဝ်းၶႃႈၼၼ်ႉ မၼ်းႁႅင်ႈ မၼ်းၵမ်ႇ မၼ်းလမ် ၶဝ်ႈၵေႃႈဢမ်ႇၶႂ်ႈၵိၼ် ႁႅင်းၵေႃႈဢမ်ႇမီး ႁဵတ်းၼႆၸိုင် ဢၼ်ၼႆႉၵေႃႈ ႁႂ်ႈလႆႈသတိယဝ်ႉ။ မၼ်းတေၸၢင်ႈမီးတိုဝ်ႉတၢင်းပဵၼ်ၶႅၼ်ႇသႃႇႁႃႉ တၢင်းပဵၼ်ဢၼ်မႃး တၢင်းပဵၼ်ၵဵဝ်ႇၵပ်းပႃးလွင်ႈသူပ်းႁႃႉ လႆႈၸိူဝ်းၼႆႉၼႆၶႃႈဢေႃႈ။ ၼႆႉတႄႉၵေႃႈ မၼ်းလူဝ်ႇလႆႈပဵၼ် မိူၼ်ၸိူင်ႉၼင်ႇဝႃႈ ၵူၼ်းမၢင်ၵေႃႉၼႆႉ သူပ်းၵမ်ႇသူပ်းလမ်ယဝ်ႉ ႁေ သမ်ႉမီးႁွႆးၸဵပ်းပႃး ႁွႆးၸဵပ်းတီႈပၢၵ်ႇဝႃႈသင်ဝႃႈၼႆ ႁၢႆၵေႃႈဢမ်ႇႁၢႆ ႁေပွၵ်ႈ ႁဵတ်းၼႆၼၼ်ႉၼႃႇ။ ပေႃးပဵၼ်ႁဵတ်းၼႆတႄႉၵေႃႈ လူဝ်ႇလႆႈၵႂႃႇႁႃမေႃယႃယဝ်ႉၼႆၶႃႈဢေႃႈ။ မၼ်းၸၢင်ႈပဵၼ် သၢႆငၢႆငဝ်းလၢႆး တၢင်းပဵၼ်ႁူဝ်ၸႂ် တၢင်းပဵၼ်ထၢတ်ႈလဵၵ်းၼမ်ပူၼ်ႉ တၢင်းပဵၼ်လိူတ်ႈၸၢင် ၸႂ်ႈဝႃႈ တၢင်းပဵၼ်လိူတ်ႈၸၢင်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈသူပ်းလမ်ၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈ ၵိူတ်ႇမႃးပႃးၵေႃႈ သူပ်းလမ်ယူႇယဝ်ႉ မၼ်းၵေႃႈဢမ်ႇပဵၼ်သင်။ ၵူၺ်းၼႃႇဝႃႈ ၸိူင်ႉဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ ယူႇယူႇ သူပ်းၼႆႉ ၵိုင်ႉၵၢင်ႉမၼ်းလမ် မၼ်းလႅၵ်ႈလၢႆႈလူင်းၵႂႃႇ ယဝ်ႉၵေႃႈ သမ်ႉမီးၽၢင်ႁၢင်ႈ ၸိူင်ႉၼင်ႇဢၼ်ဝႃႈမႃးပႃးၼၼ်ႉ ၸွမ်းမိူၼ်ၼင်ႇ ၶႂ်ႈၵိၼ်ၶဝ်ႈဝႃႈ သူပ်းၸဵပ်းသူပ်းယဵၼ်း မီးဢဵၼ်မီးႁႅင်းၼႆ ပေႃးဝႃႈမၼ်းမီးၽၢင်ႁၢင်ႈ လၢႆၸိူဝ်ႉလၢႆပိူင် ၸွမ်းမႃးႁဵတ်းၼႆၼႆႉ ႁဝ်း ပီႈၼွင်ႉႁဝ်းၼႆႉၵေႃႈ ၵႂႃႇႁႃမေႃယႃၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ တၢင်းပဵၼ်ဢီႈသင်ၵေႃႈယဝ်ႉ ပေႃးဝႃႈပဵၼ်ယဝ်ႉၼႆ ယႃႇပေတူၵ်းၸႂ်ၶႃႈ။ ပေႃးဝႃႈၵႂႃႇႁႃမေႃလႄႈ မေႃၶဝ်ၵေႃႈတေပၼ်ၵိၼ်ယႃႁေ မၼ်းၵေႃႈတေႁၢႆယူႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ သၼုၵ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ၊ သင်ႁၼ်ထိုင်ဝႃႈ မီးၽွၼ်းလီလႄႈ တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ တင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။